ၵေႃႈ ႁိူဝ်ႈႁႅင်း ႁဝ်းၼႆႉ ႁဝ်းႁတ်းၶီႇၸိူၵ်ႈၼၼ်ႉၼႃႇ ၶီႇၸိူၵ်ႈၼၼ်ႉ ၵေႃႈ ဝၼ်းၸိူၵ်ႈၼႆႉ ၶီႇလင်ႇၵႃႇ 10 ႁူဝ်ၼေႃႈ ပႆတိၼ်ဢဝ် ပႆတိၼ်ဢဝ် ဢေႃႈ မၼ်းငၢႆႈငၢႆႈၼေႃႈ ပႆလၢမ်းၵၼ်လႆႈတႄႉၵေႃႈ လၢမ်းလူတ်ႉလၢမ်းၵႃးၵေႃႈ ၽႅဝ်မႃးဢေႈ သႃႇသၼႃႇတေႁိူဝ်ႈႁိူင်းပိူင်သႂ် တီႈၼိူဝ်ၸိၵ်းလွႆႁဝ်း ပိူၼ်ႈဝႃႈၸိူင်ႉႁိုဝ် မူလွႆ မူဢွၵ်ႇၼိူဝ်လွႆဢႃႈၼႃႇ မူဢွၵ်ႇၼိူဝ်လွႆ မူဢွၵ်ႇၼိူဝ်လွႆၼႆႉ တေမီးၵွင်းမူးႁူၵ်းသူႇၼႆႉ ၵူႈဝႃႈလႄႈ တေထၢင်ႇဝႆႉ ၵွပ်ႈၸိူင်ႉၼႆ ႁဝ်းဝႃႈ သင်ႇၵႃႇၼႆႉၵေႃႈ တေလႆႈၸွႆႈသၢင်ႈ လႄႈ ႁဵတ်းသၢင်ႈႁၢင်ႈပွင်ၵႂႃႇ ပေႃးထိုင်ၶၢဝ်းၾူၼ်မႃးၼႆႉၵေႃႈ မၼ်းၸၢင်ႈၶိုၼ်ႈၼႆႉၼေႃႈ တၢင်းၵေႃႈၾူၼ်မုၵ်ႉဢေႈ ၵုင်ႇၵေႃႈၵုင်ႇဢေႈ မၼ်းတေၶိုၼ်ႈမႃးယၢပ်ႇ ပေႃးဢမ်ႇၸႂ်ႈၶၢဝ်းၾူၼ်ၼႆႉ ၶၢဝ်းၵတ်းႁိုဝ် ၶၢဝ်းမႆႈႁိုဝ်ၼႆႉၵေႃႈ တေလႆႈၶတ်းသၢင်ႈႁၢင်ႈပွင်ႁဵတ်းၵႂႃႇ ၼႃႈၵၢၼ်မၼ်းၼႆႉဝႃႈ ၸဵဝ်းယဝ်ႉတူဝ်ႈလီငၢမ်း ၸဝ်ႈသြႃႇၺႃႇၼေႃးၼႆႉၵေႃႈ ပဵၼ်ဢွၼ်ႁူဝ်ႁဝ်း လႆႈမႃးတႄႇတင်ႈ ၵွင်းမူးသူႇမၢႆၼိုင်ႈၼႆႉၵေႃႈ တူဝ်ၵေႃႈတၢင်ႇတီႈယဝ်ႉၵႂႃႇ ၸဝ်ႈသြႃႇၺႃႇၼေႃး ၶတ်းၸႂ်ၶတ်းၶေႃး သမ်ႉဝႃႈလႆႈလူင်းမိူဝ်းတၢင်ႇတီႈၼၼ်ႉၵေႃႈ လႆႈၸုင်ၵၼ်မိူဝ်းဝႆႉ ယဵပ်ႇၵူမ်ႈႁေ တဝ်ႈႁေ လူင်းမိူဝ်း မၼ်းငၢႆႈငၢႆႈၼႆႉ ၸေႇတၼႃႇႁႅင်းယႂ်ႇ သတ်ႉထႃႇႁႅင်းယႂ်ႇ ၵူႈဝႃႈ ဝၼ်းၸုမ်ႈႁဝ်းၵေႃႈ ၽႅဝ်မႃး ၼႆႉမၼ်းပဵၼ်မင်ႇၵလႃႇလီ ၶိုၼ်းၵေႃႈ လူမ်းၵေႃႈ ပဝ်ႇၵတ်းၵတ်းယဵၼ်ယဵၼ် ၽီၵေႃႈမႃးၼမ် ၵူၼ်းၵေႃႈမႃးၼမ် ၼႆႉႁဝ်းဝႃႈ သင်ႇၵႃႇၼႆႉ လႆႈပဵၼ်တူၺ်းၵုသူဝ်ႇ ၵူႈဝႃႈ ဝၼ်းၸုမ်ႈႁဝ်း ဝၼ်းႁဝ်းႁဵတ်းၵၢၼ်လီၵုသူဝ်ႇၼႆႉ ႁဵတ်းၵွင်းမူးဝႃႈၼၼ် ၸိုဝ်ႈဝႃႈ ၵွင်းမူးယႂ်ႇယႂ်ႇလူင်လူင်ဝႃႈ ႁဵတ်းၵွင်းမူးလဵၵ်ႉလဵၵ်ႉၼွႆႉၼွႆႉၵေႃႈ ၵွင်းမူးသၢႆး ငရၢႆး လႆႈႁွတ်ႈၼႆႉၼႆႉ ဢၼ်ၵမ်ႇၽႃႇၵေႃႈ သိပ်းဢဵတ်းၵမ်ႇၽႃႇ လႆႈႁွတ်ႈငရၢႆးၵေႃႈ ပိူၼ်ႈၵွင်းမူးသၢႆးၼၼ်ႉၼႃႇ ၸဝ်ႈသၢင်ႇၶဝ် ပေႃးမီးတၢင်းၽိတ်း ၼႆႉ ၸဝ်ႈသြႃႇၶဝ် မိူဝ်ႈၵေႃႈဝႃႈၼႆႉ ပၼ်တၢမ်ႇသၢႆး ၵႂႃႇတေႃႉသၢႆးၼႆႉ ၵႂႃႇတေႃႉသၢႆးတီႈ ပၢင်ၼမ်ႉမႃး မႃးႁဵတ်းၵွင်းမူးၼႆႉ ဝႃႈႁဵတ်းၼၼ်ၵေႃႈ တၢင်းၽိတ်းၼႆႉ မၼ်းပေႉၵႂႃႇၼၼ်ႉလႄႈ လႆႈၵုသူဝ်ႇၼမ်ၼႃႇ။ ၵွင်းမူးဢၼ် 1 ၵမ်ၼႆႉၵေႃႈ သၢႆးၼၼ်ႉ တေမီးလၢႆမဵတ်ႉၼႆႉ တၵႃႇၶဝ်ၸွင်ႇတေဢၢၼ်ႇလႆႈ။ သၢႆးဢွၼ်ႇ 1 ၵမ်ၼၼ်ႉ သၢႆးမဵတ်ႉတေမီးလၢႆမဵတ်ႉ ၸွင်ႇဢၢၼ်ႇလႆႈ။ ၸိူင်ႉတၵ်ႉသဵင်ႈၶႄႇဢၢၼ်ႇလႆႈယူႇ ပိူၼ်ႈၸႂ်ႉဢၢၼ်ႇတူၺ်း။ သၢႆးဢွၼ်ႇ 1 မဵတ်ႉၼၼ်ႉၼႆႉ ၵုသူဝ်ႇ 1 မဵတ်ႉၼႆႉ ၵုသူဝ်ႇၵေႃႈၼမ်ၼၼ်ႉၼၼ်ႉၼႃႇ။ ၼႆဝႃႈ ၸဝ်ႈသြႃႇတေႃႇလူင်ၵေႃႈ ပွၵ်ႈပၼ်တၢမ်ႇၼမ်ႉ ပၼ်တၢမ်ႇသၢႆးၼႆႉ ဢဝ်ၶွၼ်ႉပေႃႉၼႃႇ ဢဝ်ၶွၼ်ႉပေႃႉၼႆႉ လူဝ်ႇၼႆႉ မွၵ်ႇၵူၺ်း မၼ်းၸၢင်ႈမၢတ်ႇၸႂ်ဝႃႈ မၢတ်ႇၸႂ်တေႃႇထိုင် ပေႃးယႂ်ႇပေႃးထဝ်ႈဝႃႈ ၼႆႉမၼ်းလႆႈႁဵတ်းမႃးၼေႃႈ ၼႆႉပၼ်တၢမ်ႇသၢႆး ၸဝ်ႈသၢင်ႇၶဝ်ပွၵ်ႈၼႆႉ ၸဝ်ႈသြႃႇလူင်ၶဝ် ပၼ်တၢမ်ႇသၢႆးၼႆႉ မၼ်းၵေႃႇၵွင်းမူးသၢႆးၼၼ်ႉၼႃႇ ဢူၺ်း ၵွင်းမူးသၢႆး ၸဝ်ႈယသေႉၶဝ် မိူဝ်ႈၵွၼ်ႇၼႆႉၵေႃႈ ႁဵတ်းၸိူင်ႉၼၼ်ၼႃႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၶဝ်ၵေႃႈ ၸဝ်ႈယသေႉၵေႃႇၵွင်းမူးသၢႆးၼၼ်ႉၵေႃႈမီးၼေႃႈ။ ပေႃးတပဵင်းႁဵတ်းတၢင်းၽိတ်း သူၵေႃႈဝူၼ်ႉၸႂ်ဢၵုသူဝ်ႇဢမ်ႇလီ ပဵၼ်ၸႂ်တၼ်ႇႁႃႇၵိလေႇသႃႇမႃး ၼၼ်ႉ သူတေလႆႈဢဝ်သၢႆးမႃး 1 ၵမ် 1 ၵမ် ၶဝ်ၵဵပ်းဢဝ်ၼမ်ႉသၢႆးၼမ်ႉၵၢင်ႇၵႃႇမႃး 1 ၵမ် 1 ၵမ် ဢဝ်မႃး ပႅတ်ႈဝႆႉတီႈႁိုင်မႃး ႁိုင်မႃး ယသေႉမီးပဵၼ်ႁဵင်ပႃး ၵွင်းၶဝ် ဢဝ်သၢႆးမႃး 1 ၵမ် 1 ၵမ် မိူဝ်ႈၼႆႉၵေႃႈ ဝူၼ်ႉၽိတ်းသွင်ပွၵ်ႈၼႆႉ ၵေႃႈဢဝ်သၢႆးမႃးသွင်ၵမ် မႃးၵွင်ဝႆႉတီႈလဵဝ်တီႈလဵဝ် ဢူဝ်ႈ ပဵၼ်ၵွင်လွႆသုင်လူင် ဝႃႈၼၼ် ၼၵႃးပေႃးမႃးယူႇၼႃႇ ၼၵႃးပေႃးမႃးယူႇ ႁႂ်ႈဝၢႆးမႃး ၽြႃးပဵၼ်ၸဝ်ႈဝႃႈ ယသေႉႁဵင်ပႃးၼႆႉ ၶဝ်တေလႆႈထိုင်ထိူၵ်ႈၸွတ်ႇပဵၼ်ရႁၢၼ်းတႃႇယဝ်ႉၼႆ ၶဝ်ထႅင်ႈႁဵင်ပႃးၼႆႉ မၼ်းၼမ်ၼႃႇလႄႈ ၸဝ်ႈမွၵ်ႉၵလႃႇၼႆႉ မၼ်းၵေႃႈသၢင်ႈလၢင်းသဵၼ်ႈတႃႈသၢႆတၢင်းမၼ်းလႃႈၼႆ ၸဝ်ႈမွၵ်ႉၵလႃႇၼႆႉၵႂႃႇၽႅဝ် ပေႃးၸဝ်ႈမွၵ်ႉၵလႃႇၵႂႃႇ ၶဝ်ၸဝ်ႈၼႆႉ မီးယႂ်ႇမီးၼမ်လူင်ၼႆႉ ၶွၼ်ႈၵၼ်တီႈလဵဝ်ၼႆႉ ႁဝ်းၶဝ်ႈၵႂႃႇၼႆႉ မၼ်းထုၵ်ႇၼႆ ၸဝ်ႈမွၵ်ႉၵလႃႇ ၽၢၼ်ႇႁဵတ်းၾူၼ်မၼ်းတူၵ်း ၾူၼ်တူၵ်းႁေၵေႃႈ ၾူၼ်မႃးယမ်းၵေႃႈ ၶဝ်ၵေႃႈပၢႆႈၵႂႃႇယူႇတီႈၸလွပ်ႈၽႂ်ၸလွပ်ႈမၼ်း တီႈၵုတိၽႂ်ၵုတိမၼ်း။ ပေႃးၼၼ်ၵေႃႈ ၸဝ်ႈမွၵ်ႉၵလႃႇၼႆႉ ၽႅဝ်မႃးႁေၵေႃႈ ဝၢႆးမႃး ၽြႃးပဵၼ်ၸဝ်ႈၵေႃႈ ၽႅဝ်မႃး ၶဝ်သမ်ႉပၼ်ၽြႃးပဵၼ်ၸဝ်ႈ ၵႂႃႇယူႇတီႈ ၵုၼ်သၢႆးၼၼ်ႉၼႆၵေႃႈ ၽြႃးပဵၼ်ၸဝ်ႈ တင်းၼၵႃးၵႂႃႇၺႃးၵၼ်ၼႆၵေႃႈ ပွႆႇဝၢႆးသႂ်ႇငဝ်းတေႃႇၵၼ်။ ယသေႉၶဝ်ၵေႃႈဝႃႈ ၸဝ်ႈၵေႃးတမၼႆႉ ဢွၼ်ႇပႅတ်ႈယဝ်ႉယူဝ်ႉၼႆ ၶဝ်မႃးတူၺ်းၼႆ ၸႂ်ႈၼႆၼေႃႈ။ ၽြႃးပဵၼ်ၸဝ်ႈ ၼၵႃးၼႆႉ မႃးၵူတ်းၶူၺ်ဝႆႉၼိူဝ်ၽြႃး ၶျွတ်ႈဢဝ် ယသေႉႁဵင်ပႃးၼႆႉၼေႃႈ ဢၼ်ၼႆႉ ဢွၵ်ႇမူၼ်ႈပူၼ်ႉလွတ်ႈၵႂႃႇၼႆႉၼေႃႈ။ တႄႇဝႃႈ ႁဵတ်းၵွင်းမူးသၢႆး ငရၢႆးဢမ်ႇလႆႈႁွတ်ႈၼႆႉ မၼ်း တီႈလႃႈပႃႇတၢၼ်ႇၸိူဝ်းၼႆႉၵေႃႈ မီးတင်းယႂ်ႇတင်းၼမ်ၼေႃႈ။ ၸဝ်ႈရႁၢၼ်းဢွၼ်ႇပၢၼ်ႇ တၵႃႇၵေႃႉႁဵတ်းၵွင်းမူးသၢႆးၼႆႉ 91 ၵမ်ႇၽႃႇၼႆႉ ဢမ်ႇလႆႈၵႂႃႇငရၢႆး ထိုင်ပၢၼ်ၽြႃးပဵၼ်ၸဝ်ႈၵေႃးတမၵေႃႈ လႆႈမႃးပဵၼ်ရႁၢၼ်းတႃႇၵႂႃႇငၢႆႈငၢႆႈလူင်လူင်ၼေႃႈ။ ထွမ်ႇတြႃးၵေႃႈ လႆႈတြႃး လပ်းလႆႈၼင်ႈႁိုင် လပ်းလႆႈၶၢမ်ႇၸဵပ်းတုၵ်ႉၶဝေႇတၼႃႇၼႆႉ ၼႃႇမႃႇ သေႇတိယံ မိသ်ႉသသိင်ႇၶေႇဝႃႇ ပုၵ်ႉၵလေႇ အတိတ်ႉထိတု ဢမႃႇတရိပိ တရိသႃႇပိ ဢတ်ႉထ တေႃး ၸိတ်ႉတမိပႃႇတရီႇ ဝႃႈၼၼ်။ ဢၼ်ၼႆႉ ၽင်ႇတမ်ႇမေႃး ၶမ်းဢၼုၵႃႇမိၵႃႉၼၼ်ႉၼႆႉ ထၢတ်ႈၸေႇတီႇၵွင်းမူးၼႆႉ မႃးတၢင်းပိူၼ်ႈၼႆႉ ၽြႃးပဵၼ်ၸဝ်ႈဝႃႈ ၼႆႉပဵၼ်တီႈၶိုၼ်ႈတီႈဝႆႈတီႈသႃ ပိူၼ်ႈတေႁဵတ်းထၢတ်ႈၵွင်းမူးၼႆႉၵေႃႈ မၢႆၼိုင်ႈၼႆႉ ၽြႃးပဵၼ်ၸဝ်ႈၼႆႉၵေႃႈ ပေႃးလွၼ်ႉဝႃႈ ဢဝ်လုၵ်ႈထၢတ်ႈမၼ်းၸဝ်ႈ ႁဵတ်းပဵၼ်ထႃႇပၼႃႇၵွင်းမူး ဝႆႉတီႈသဵၼ်ႈတၢင်းသီႇယႅၵ်ႈၵွႆးၵၼ် ႁဵတ်းပဵၼ်ပိူၼ်ႈမႃးလူႇမႃးဝႆႈ ၵေႃႈပေႃးပိူၼ်ႈမႃးႁၼ်ၼႆ ပိူၼ်ႈတေမႃးယွၼ်းသူးပဵၼ် သမ်ႇမႃႇသမ်ႇပုတ်ႉထ ၽြႃးပဵၼ်ၸဝ်ႈ ၵေႃႈလေႃးၵႃႉ တေလႆႈၵတ်းၸိုၼ်ႈယဵၼ်ၸႂ်ၵႂႃႇ။ မၢႆသွင် ပေႃးပဵၼ်ပၸ်ႉၸေႇၵပုတ်ႉထ လွၼ်ႉၵႂႃႇၼႆၵေႃႈ ထိုင်ဢဝ်ႁဵတ်းပဵၼ်ထၢတ်ႈၸေႇတီႇၵွင်းမူး ၵေႃႈပိူၼ်ႈၶဝ်ၸဝ်ႈၼႆႉ မီးတၼ်ႇႁႃႇၵိလေႇသႃႇ မၢင်ၸိူဝ်းၵေႃႈ တေမႃးယွၼ်းသူးလႆႈၽွၼ်းလီ မိူင်းၵူၼ်းလီ မိူင်းၽီမျၢတ်ႈ ၵမ်ႈၽွင်ႈ တေယွၼ်းသူးပဵၼ် ပၸ်ႉၸေႇၵပုတ်ႉထ ၼႆၵေႃႈ တေမီးလေႃး ၽွၼ်းလီၼႆႉ တေမီးလေႃးၵႃႉ ပုၼ်ႈတႃႇလေႃးၵႃႉ ၸိူဝ်းပဵၼ်ၸဝ်ႈဢရႁၼ်ႇတႃႇ ၵိလေႇသႃႇ ဢႃႇသဝမူၺ်ႉမူတ်း ဝႃႈလွၼ်ႉၵႂႃႇ ၼႆၵေႃႈ ၽြႃးပဵၼ်ၸဝ်ႈ ဢၼုၺၢတ်ႈပၼ် ႁႂ်ႈလႆႈႁဵတ်းပဵၼ် ထၢတ်ႈၸေႇတီႇၵွင်းမူး ပိူၼ်ႈၵေႃႈ တေၸၢင်ႈမႃးဝႆႈယွၼ်းသူးလႆႈ မိူင်းၵူၼ်းလီ မိူင်းၽီမျၢတ်ႈ ယဝ်ႉၵေႃႈ ၵမ်ႈၽွင်ႈ တေမႃးယွၼ်းသူးပဵၼ် ရႁၼ်ႇတႃႇ ၼႆ တေဢွၵ်ႇမူၼ်းပူၼ်ႉလွတ်ႈ ၼႂ်းၸဝ်ႈၽဝသမ်ႇသရႃႇ သၢမ်ၸဝ်ႈၼႆႉ ဢဝ်ႁဵတ်းပဵၼ်ၵွင်းမူးလႆႈ။ မၢႆသီႇၼႆႉသမ်ႉ ၶုၼ်သၵ်ႉၵျႃႇဝတေးၵေႃႈ ပေႃးဝႃႈၼွၼ်းၽေးၵႂႃႇၼႆၵေႃႈ ထိုင်ဢဝ်ႁဵတ်းပဵၼ် ၸေႇတီႇၵွင်းမူးႁေ ပဵၼ်တီႈၵူၼ်းဝၢၼ်ႈၵူၼ်းမိူင်း ၼပ်ႉယမ်ဝႆႈသႃ ပုၵ်ႉပၢၼ်ၶုၼ်သၵ်ႉၵျႃႇဝတေးၼႆႉ မၼ်းၸဝ်ႈပဵၼ်ထမ်ႇမရႃႇၸႃႇ ၼေႃႈ ထမ်ႇမိၵရႃႇၸႃႇၼႆႉ ဢွၼ်ပိူၼ်ႈႁပ်ႉသိၼ်ႁပ်ႉထမ်း ပေႃးပဵၼ်ၶုၼ်သၵ်ႉၵျႃႇဝတေး ပဵၼ်မႃးၼႆႉ ၵူၼ်းလၵ်ႉၵေႃႈမီး ၵူၼ်းၸူၼ်ၵေႃႈမီး ၵူၼ်းႁၢႆႉၵေႃႈမီး မိူင်းၽီၼႆႉ ၵိုၼ်းၼႃႇဝႃႈ ပေႃးၶုၼ်သၵ်ႉၵျႃႇဝတေး ပေႃႇမႃးၼိုင်ႈၸဝ်ႈၼိုင်ႈပႃးၼႆႉ ၵူၼ်းဢွၼ်ၵၼ်ႁဵတ်းၵၢၼ်လီၵုသူဝ်ႇၼႆႉ မိူင်းၽီၼႆႉ ၵိုၼ်းၼႆလႄႈ မၼ်းမီးၽွၼ်းလီၼမ်ၼႆႉ တႄႉပေႃးၶုၼ်သၵ်ႉၵျႃႇဝတေး ၼွၼ်းၽေးၵႂႃႇၵေႃႈ ႁႂ်ႈလႆႈဢဝ်ႁဵတ်းပဵၼ် ၸေႇတီႇၵွင်းမူးၼႆႉ ၽြႃးပဵၼ်ၸဝ်ႈ ဝႃႈဝႆႉတီႈၸဝ်ႈဢႃႇၼၼ်ႇတႃႇ တီႈၼႂ်းမႁႃႇပရိၼိပ်ႉပႃႇၼသုတ်ႈၼၼ်ႉၼႆၼေႃႈ။ ဢၼ်ၼႆႉဝႃႈ ၶုၼ်သၵ်ႉၵျႃႇဝတေးၼႆႉ မၼ်းမီးသိၼ်ထမ်ႇမ ၸွမ်းထမ်းတြႃး လႄႈ ၸိူဝ်းပဵၼ်လုၵ်ႈၼွင်ႉပွင်ပၢႆမၼ်း လုၵ်ႈလၢၼ်မၼ်းၵေႃႈ ပူႇႁဝ်း ဢူႈႁဝ်း ပူႇႁဝ်း လူင်ႁဝ်း လဵၼ်ႁဝ်း ႁဵတ်းၼႆ တိုဝ်းၵမ်ၽိုၵ်းပၼ်ၵူၼ်းမိူင်း ၼႆ ၶဝ်ၵေႃႈဢဝ်ၸွမ်းပၵ်းပိူင်ဢုပတေႇ ၶုၼ်သၵ်ႉၵျႃႇဝတေး ဢုပ်ႉဝၢၼ်ႈဢုပ်ႉမိူင်းၼႆၵေႃႈ ဝၢၼ်ႈၵေႃႈႁိူင်း မိူင်းၵေႃႈသႃႇ ၵူၼ်းၼႆႉ ၵုသူဝ်ႇၵေႃႈၼမ် ႁဵတ်းတၢႆလႄႈ ဝႃႈထိုင်မိူင်းၽီၼႆႉ ပေႃးၵိုတ်းၼိုၵ်းၼႆ မိူဝ်ႈၼႆႉၼႆႉ လႆႈဢဝ်တြႃး ႁဵတ်းပဵၼ်ၵွင်းမူးၼႆႉ ႁႂ်ႈမႃးသပ်းလႅင်းၼႄပၼ်ၼႆႉ ႁႂ်ႈလႆႈမႃးႁူမ်ႈႁၼ်ဢဝ်ၵုသူဝ်ႇ ႁႂ်ႈလႆႈၶဝ်ႈပဵၼ် ၼိပ်ႉပႃႇၼသ်ႉသ ပၸ်ႉၸယေႃး ႁေႃးတု သေၵမ်းလူၺ်ႈတႃႉၼေႃႈ။